မၼ်းၸႂ်ႈတႃႇၵူၼ်းတင်းၼမ်ဝႃႈ တႃႇၵေႃႉလဵဝ်ဢႃႈ တႃႇတင်းၼမ်ဢႃႈ။ ၽေးၼႃႈၸၢၼ်း ၽေးၼႃႈႁွင်ႇ ၽေးဢၼ်ပိူၼ်ႈယွပ်းၶမ် ၶွၵ်ႈၶမ်ထွင်ႇ ထုပ်ႉပေႃႉ ႁဵတ်းၼႆလူင်ၵႃႈ။ မိူဝ်ႈၵူႈပွၵ်ႈမၼ်းမီးၼႃႇ ၸိူဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ပိူၼ်ႈၶၢၼ်းထေႃႇ ၶၢၼ်းလေႃႉ ၶၢၼ်းမႃႇၼႆ မိူဝ်ႈၵူႈပွၵ်ႈ ဢၼ်ၶၢၼ်းၵၼ်ၵႂႃႇႁဵတ်းၵၢၼ်လၢႆပၼ်ပိူၼ်ႈၵေႃႈ ၸွင်ႇမီးႁႃႉ ဢမ်ႇမီးဢႃႈ။ ၸိူဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ပိူၼ်ႈၶၢၼ်းထေႃႇ ၶၢၼ်းလေႃႉ ၶၢၼ်းမႃႇ ၽေးဢၼ်သဵင်ပွင်ႉသဵင်လႃႇႁိုတ်ႉထႃႉ ၽေးဢၼ်သဵင်ၸႃႉယွၼ်းမူယွၼ်းၵႆႇ ယွၼ်းၵိၼ်မူၵႆႇၵၼ်လၢႆလၢႆၵေႃႈ ယႃႇပေႁႂ်ႈလႆႈမီးၼႆဝႃႈ။ ၽေးဢၼ်သဵင်ၸႃႉယွၼ်းမူယွၼ်းၵႆႇ ၽေးဢၼ်တိၼ်ပိတ်ႉမိုဝ်းလႆႁၢင်ႈမႅပ်ႉ ၽေးဢၼ်လႆႈပၢႆႈလႆႈပႅပ်ႉၵူဝ်ၼႅၼ်ႈ ၽေးဢၼ်လၵ်ႉၶႅၼ်ႇၸူၼ်ၶႅၼ်ႇလိူင်ႇႁၢႆႉ ၽေးဢၼ်လိုပ်ႈပၢႆႈလမ်းၶၢႆႉတီႈယူႇ ၽေးဢၼ်ပိူၼ်ႈဢဝ်ၵွင်ႈဢဝ်မၢၵ်ႇလၢမ်းၽူႇယိုဝ်းထူင်ႉ ႁဵတ်းၼႆလူင်ၵႃႈ။ မၢင်ပွၵ်ႈပိူၼ်ႈတိုၵ်းၵၼ်ယႃႇယႃ မၢၵ်ႇၵွင်ႈၶဝ်ၵႂႃႇၸူးၵူၼ်းမိူင်းၼႆ ၸွင်ႇမီးဢမ်ႇမီးဢႃႈ။ ၸိူဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ပိူၼ်ႈဢဝ်ၵွင်ႈဢဝ်မၢၵ်ႇလၢမ်းၽူႇယိုဝ်းထူင်ႉ ၽေးဢၼ်တၢႆဢူင်ႈၶူတ်ႉၶူၺ်ႇ ၽေးဢၼ်ၾႆးလူၺ်ႇႁိူၼ်းပႅတ်ႈၼႆ ဢၼ်လၵ်ႉၸုတ်ႇသႅင်ႇၸုတ်ႇႁိူၼ်းၵၼ်ၼႆၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ၾႆးလူၺ်ႇႁိူၼ်းပႅတ်ႈ ၽေးဢၼ်ယွပ်းၸႅတ်ႈၶွၼ်ႉတႃႇ ၽေးဢၼ်ပိူၼ်ႈဢဝ်မိတ်ႈဢဝ်လၢပ်ႇထိူဝ်ၼၢၵ်ႈ ၽေးဢၼ်ၸၼ်လၢၵ်ႈၾႆးၸုတ်ႇ ၽေးဢၼ်ပိူၼ်ႈဢဝ်ၽိုၼ်းမႆႉၵုတ်ႇၶိုတ်ႈၶႅင်ႈၼႆ မိူဝ်ႈၵူႈပွၵ်ႈၼႆႉ ပေႃးဝႃႈပိူၼ်ႈလႆႈမႃးယွပ်းၸႅတ်ႈၵူၼ်းၼႆ ပိူၼ်ႈဢဝ်မႆႉၵုတ်ႇလူင်ၼႆႉ ၶိုတ်ႈၼႃႈၶႅင်ႈဝႃႈ။ ယႃႇပေဝႃႈဢဝ်မႆႉၵုတ်ႇဢႃႈ ဢဝ်တိင်ႇပလႅင်းၵိင်ႈဝႆႉၵေႃႈ ၸဵပ်းဢိူဝ်ႈ ၼႃႈၶႅင်ႈႁဝ်းၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ မဵဝ်းၼႆႉမၼ်းတုၵ်ႉၶၼႃႇ။ ၽေးမဵဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ပိူၼ်ႈဢဝ်ၽိုၼ်းမႆႉၵုတ်ႇၶိုတ်ႈၶႅင်ႈ ၽေးဢၼ်ယွပ်းလႅင်ႈမႄႈၶၢဝ်းသၢဝ်ၼုမ်ႇ ၽေးဢၼ်တဵၵ်းသုမ်ႇပုၵ်ႉၼႃႈ ၽေးဢၼ်ၼႄဝႃႈၸွမ်းၸွၵ်းၸွမ်းၸဵင်ႇ ၽေးဢၼ်ၸႂ်ႉတဵင်ႇၶူဝ်းလႅၼ်ႈၼႆ ၸိူဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈၼႆၼႃႇ။ ၽေးဢၼ်ၸႂ်ႉတဵင်ႇၶူဝ်းလႅၼ်ႈ ၽေးဢၼ်ၵၼ်ႈငႅၼ်ႈၼၵ်းၼႃႇ ၽေးဢၼ်ႁူဝ်မႃႇယဵၼ်လွၵ်ႇ ၽေးဢၼ်ၸၢင်ႈသွၵ်ႈၸေးၸွတ်ႇ ၽေးဢၼ်ၸႂ်ႉမွတ်ႇၾႆးထၢတ်ႈၼႆ မိူဝ်ႈၵူႈပွၵ်ႈၼႆႉ ပေႃးဝႃႈမိူင်းသုၵ်ႉသၵ်ႉမႃး ဝႃႈၼႆ ၾႆးပေႃးဢမ်ႇႁတ်းတႆႈၼၼ်ႉၼႃႇ။ မဵဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ၸႂ်ႉမွတ်ႇၾႆးထၢတ်ႈ ၽေးဢၼ်ၵဝ်လၢတ်ႈမႂ်းလၢတ်ႈထွမ်ႇထွမ်ႇ ၽေးဢၼ်လုၵ်ႈဢွၼ်ႇငၢၼ်းသွမ်ႇတူင်းၵုမ်ႇ ၽေးဢၼ်ၼမ်ႉဢုမ်ႈဢိင်သၼ်ႇ ၽေးဢၼ်မဝ်းပၼ်ႇၶိတ်ႉၵူၼ်ႈ ၽေးဢၼ်ႁူဝ်ယုၼ်ႈဢွၵ်းတႅၵ်ႇ ႁဵတ်းၼႆလူင်ၵႃႈ မၼ်းယွၼ်းသူးပၼ်ၼႆ။ ၵႂၢမ်းယွၼ်းသူးမၼ်းၸွင်ႇယမ် ယဝ်ႉၵေႃႈၸွင်ႇၼမ် ငိုၼ်းလူႇမၢင်မၼ်းၸွင်ႇယႂ်ႇ ပဵၼ်မၢင်သင် မၢင်မိုၼ်ႇၼႆဝႃႈၼႆၼႃႇ။ ၽေးဢၼ်ႁူဝ်ယုၼ်ႈဢွၵ်းတႅၵ်ႇ ၽေးဢၼ်မီးၶႅၵ်ႇယွၼ်းၼီႈ ဢေႃႈ ဢမ်ႇၸႂ်ႈ ၶႅၵ်ႇယွၼ်းၼီႈတႄႉၵေႃႈ မၼ်းတေမီးၵွၼ်ႇယူႇၼေႃႈ။ ၽေးဢၼ်ႁူဝ်ယုၼ်ႈဢွၵ်းတႅၵ်ႇ ၽေးဢၼ်မီးၶႅၵ်ႇၸိုၵ်းၵူႈ ၽေးဢၼ်သုၼ်ႇယူႇမွတ်ႇပဝ်ႇ ၽေးဢၼ်မႃႁဝ်ႇႁွၼ်ၼၼ်ႉ ၽေးဢၼ်တုမ်ႇၶူၼ်ၼိူဝ်ႉပိုဝ်းသၢၼ်ႈၽဵတ်ႇလွၵ်ႇ ၽေးဢၼ်ပူႇဢွၵ်ႇဢိုပ်းၶဝ်ႈၼႆ။ မိူဝ်ႈၵူႈပွၵ်ႈၼႆႉ ႁဝ်းမႃးတူၺ်း ဢူႈမႄႈသွင်ၵေႃႉလဵင်ႉလုၵ်ႈလၢင်းသီႇႁႃႈၵေႃႉ ၸွင်ႇၵုမ်ႇဢမ်ႇၵုမ်ႇဢႃႈ။ ၵုမ်ႇဢိူဝ်ႈ။ မိူဝ်ႈလဵဝ်ၼႆႉ လုၵ်ႈလၢင်းသီႇႁႃႈၵေႃႉလဵင်ႉဢူႈမႄႈသွင်သၢမ်ၵေႃႉ သွင်ၵေႃႉၼႆႉ ၸွင်ႇၵုမ်ႇဢႃႈ။ ဢမ်ႇၶႂ်ႈၵုမ်ႇဢႃႈ။ ႁဵတ်းသင်လႄႈဢမ်ႇၵုမ်ႇလႃႇ။ မၢင်ၸိူဝ်းပၢႆႈၵႂႃႇ တၢင်ႇဝၢၼ်ႈတၢင်ႇမိူင်း တူၺ်းဢူႈတူၺ်းမႄႈၶိုၼ်းၼႆ ၸွင်ႇမီးဢမ်ႇမီး။ ၽေးမဵဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ပူႇဢွၵ်ႇဢိုပ်းၶဝ်ႈ ၽေးဢၼ်ၼႃႈသဝ်ႈၼႃႈတူႇ ၽေးဢၼ်မေႃၽူႈမႄႈဝႃႈ ၽေးဢၼ်ပိူၼ်ႈတူင်ႉပိူၼ်ႈသႃႇၽိတ်းဝွင်ႇၼႆ ဢၼ်တၵ်ႉၵူၼ်းၽိတ်းၼႆႉၵေႃႈ ယႃႇပေႁႂ်ႈလႆႈမီးၼႆဝႃႈ။ ၽေးဢၼ်ပိူၼ်ႈတူင်ႉပိူၼ်ႈသႃႇၽိတ်းဝွင်ႇ ၽေးဢၼ်လုၵ်ႈယိင်းပုမ်ၵွင်ႁၢမ်းဢူႈၼႆဝႃႈ ယွၼ်းသူးပၼ်ၼႆၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈၼႆၼႃႇ။ ၽေးဢၼ်ပိူၼ်ႈတူင်ႉပိူၼ်ႈသႃႇၽိတ်းဝွင်ႇ ၽေးဢၼ်လုၵ်ႈယိင်းပုမ်ၵွင်ႁၢမ်းဢူႈ ၽေးဢၼ်လုၵ်ႈၸၢႆးသႃႇယူႇၼွၼ်းၶူၺ်ၼႆဝႃႈ ၼႆၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ မၢင်ၸိူဝ်းတၢင်ႇၸိုင်ႈဝႃႈ ဢၢႆႈသႃႇၵေႃႈ ယေႃးၵႃႇသမ်ႉၼမ်ဝႃႈၼမ်ဝႃႈ။ ၽေးမဵဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်လုၵ်ႈၸၢႆးသႃႇယူႇၼွၼ်းၶူၺ် ၽေးဢၼ်လုၵ်ႈယိင်းလုၵ်ႈၸၢႆးမေႃမူၺ်ႇဢူႈမႄႈ ၽေးဢၼ်ၵမ်ၽတ်းၶိုၼ်းၶႄဝၢၼ်ႈဢႅင် ၼႆၸိူဝ်းၼႆႉၵေႃႈ ယႃႇပေႁႂ်ႈမီးၼႆဝႃႈ။ မၢင်ၸိူဝ်းၽူဝ်မေးၽိတ်းၵၼ် ယႃႇယႃၵမ်ႈၵႂႃႇ ပေႃႉမေႃႈပေႃႉၵၢၵ်ႇ ၵႃႈပၢၼ်မိူဝ်ႈလဵဝ်ၶႅၼ်းၼႃႇ။ မၢင်ၸိူဝ်းပေႃႉၽူင်း ၵႃႈၶၼ်ယႂ်ႇၵႃႈႁိုဝ်ၵေႃႈ ပေႃႉလႅဝ် ပေႃႉယဝ်ႉ တေႃးသပေႇမႃး ၼႅင်ႁႆႈၼႆ မၼ်းလႆႈမႆႈၸႂ်ၼႃႇၼႆၵႃႈ။ မဵဝ်းၼႆႉၵေႃႈ ယႃႇပေႁႂ်ႈလႆႈမီးၼႆဝႃႈ။ ၽေးဢၼ်ၵမ်ၽတ်းၶိုၼ်းၶႄဝၢၼ်ႈဢႅင် ၽေးဢၼ်သူပ်းဝႅင်ႇၽၢႆႇတႂ်ႈၼႆဝႃႈ။ သူပ်းတႄႉၵေႃႈ ၵမ်ႈၼမ်မၼ်းဝႅင်ႇတၢင်းၼိူဝ်ၵူၺ်းၵွၼ်ႇၼႃႇ။ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ဝႅင်ႇတၢင်းတႂ်ႈၼႆႉ ၸွင်ႇယၢမ်ႈႁၼ်ၼႃႇ။ မၼ်းမီးၵူၺ်းၵႃႈဝႃႈ ပေႃးမၼ်းဝႃႈ ၽေးဢၼ်သူပ်းဝႅင်ႇၽၢႆႇၼိူဝ် ပေႃးၼႆ ၵူဝ်ပိူၼ်ႈဝႃႈ ၶေႃႈယွၼ်းသူးမၼ်းတဵမ်ထူၼ်ႈ မၼ်းၵေႃႈယွၼ်းမၼ်းတၢင်းတႂ်ႈဢဝ်ၼၼ်ႉၼႃႇ။ ၽေးဢၼ်သူပ်းဝႅင်ႇၽၢႆႇတႂ်ႈၼႆႉ ယႃႇပေႁႂ်ႈလႆႈမီးၼႆဝႃႈ။ ၽေးဢၼ်သူပ်းဝႅင်ႇၽၢႆႇတႂ်ႈ ၽေးဢၼ်မိူၵ်ႈမႂ်ႈလိုမ်းၵုင်ႇ ၽေးဢၼ်ဢၢႆႈၼိုင်ႈၸုမ်ႇ ဢေးၼိုင်ႈၸုမ်ႇ လၵ်ႉၵူတ်ႉၵၼ်ပၢႆႈၼႆဝႃႈ။ မၢင်ၸိူဝ်းမီးၽူဝ်မီးမေးယဝ်ႉ တင်းတိုၵ်ႉၶိုၼ်းၵႂႃႇၵူတ်ႉၵၼ်ပၢႆႈ မဵဝ်းၼၼ်ႉၵေႃႈ မေႃၸၢင်ႈမီးၼႆ။ ၽေးမဵဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ဢၢႆႈၼိုင်ႈၸုမ်ႇ ဢေးၼိုင်ႈၸုမ်ႇ လၵ်ႉၵူတ်ႉၵၼ်ပၢႆႈ ၽေးဢၼ်မႄႈႁၢင်ႉမႄႈမၢႆႈၼၼ်ႉ လႆႈမီးၵေႃႉႁွမ်မႂ်ႇ။ ပေႃးဝႃႈၼႆၵေႃႈ ဢလူဝ်ႇ မႄႈႁၢင်ႉၼၢင်းမၢႆႈၶဝ်ၼႆႉ ၸူမ်းၼႃႇ ယုၵ်ႉမိုဝ်းသုတ်းၶႅၼ် ပႅၼ်မိုဝ်းသုတ်းသွၵ်ႇ သႃႇထု။ ဢလူဝ်ႇ ၶဝ်ၸူမ်းသႃႇထု။ ၸူမ်းၸူမ်း ပေႃးၶႂ်ႈပႃးသဵင်ႁႆႈ ၶဝ်ဢမ်ႇမီးၽႂ်ယွၼ်းသူးပၼ်ၶဝ် ၶဝ်ဢမ်ႇတွၼ်ႉယၢမ်ႈငိၼ်းမႃးၼႆ ပိူၼ်ႈမႃးယွၼ်းသူးပၼ်ၶဝ်ၼႆႉ ၶဝ်ၸူမ်းၼႃႇၼႆ။ ၽေးဢၼ်မႄႈႁၢင်ႉမႄႈမၢႆႈၼၢၼ်းလႆႈ မီးၵေႃႉႁွမ်းဢိူဝ်ႈ ၽေးဢၼ်မုၼ်ၸဝ်ႈမုၼ်ၸၢင်းဝႃႈ ယႃႇၶႂ်ႈထၢၵ်ႈၼႆဝႃႈ။ ၼႆၵေႃႈ ယႃႇပေႁႂ်ႈလႆႈမီးၼႆဝႃႈၼႆၼႃႇ။ မၢင်ၸိူဝ်း မုၼ်ၸဝ်ႈမုၼ်ၸၢင်းဝႃႈ ယႃႇႁႂ်ႈၶိုၼ်းထၢၵ်ႈၶိုၼ်းၸဵၵ်ႉၵႂႃႇၼၼ်ႉ ၸွင်ႇမီးဢႃႈ မီးဢႃႈ။ ၼႆၵေႃႈ ယႃႇပေႁႂ်ႈလႆႈမီးၼႆဝႃႈ မၼ်းယွၼ်းသူးပၼ် ၵူၺ်းၵႃႈဝႃႈ ဢမ်ႇပႃးၸဝ်ႈဢၼ်ႁေႃးမၼ်းဝႃႈ။ ၽေးဢၼ်မႄႈႁၢင်ႉမႄႈမၢႆႈၼၢၼ်းလႆႈ မီးၵေႃႉႁွမ်းဢိူဝ်ႈ ၽေးဢၼ်မုၼ်ၸဝ်ႈမုၼ်ၸၢင်းဝႃႈ ယႃႇၶႂ်ႈထၢၵ်ႈ ၸဵမ်ဢၼ်ၶိူင်ႈလူတ်ႉ ၽေးၸၢင်ႈမၢၵ်ႇပွင်ႇ ၽေးဢၼ်ယႃႈမႃးမဵတ်ႉၶွင်ၾႆးမႆႈၼႆ ၵူၼ်းသူယႃႈမႃးၵေႃႈ ယႃႇပေႁႂ်ႈမီးၼႆဝႃႈ။ ၽေးဢၼ်ယႃႈမႃးမဵတ်ႉၶွင်ၾႆးမႆႈ ၽေးဢၼ်ၽွင်ယႃႈႁူဝ်ၶႆႈၵႅဝ်ႈၸီႇ ၽေးဢၼ်မဵတ်ႉပႃႇရႃႇသီႇၼွၵ်ႈၶိုၼ်ႈၼႆ ၵူၼ်းသူယႃႈလမ်ၵေႃႈ ယႃႇပေႁႂ်ႈမီးၼႆဝႃႈ။ ၵူၼ်းသူယႃႈလမ်ၶဝ်ၼႆႉ ပႃႇရႃႇသီႇတမေႃႉႁေ တင်းၽွင်ယႃႈႁူဝ်ၶႆႈႁေ တင်းယႃႈလမ်ၶဝ် မၼ်းၼွၵ်ႈလေႃးၵၼ် ႁဵတ်းၼႆသူၼႆလူး။ ၸိုင်ၸႂ်တႄႉၵေႃႈ ဢမ်ႇႁူႉ မေႃလီၶဝ်ဝႃႈဝႆႉၸိူင်ႉၼၼ်ၼႃႇ။ ၽေးဢၼ်ၽွင်ယႃႈႁူဝ်ၶႆႈၵႅဝ်ႈၸီႇ ၽေးဢၼ်မဵတ်ႉပႃႇရႃႇသီႇၼွၵ်ႈၶိုၼ်ႈ ၽေးဢၼ်မၵ်းမိုတ်ႈၽိၼ်ၽိူၵ်ႇၼႆ ၵူၼ်းမၵ်ႉယႃႈၽိူၵ်ႇၵေႃႈ ယႃႇပေႁႂ်ႈမီးၼႆဝႃႈ။ မၼ်းယွၼ်းသူးပၼ်ၼႆ ၸွင်ႇၶႅမ်ႉ ၸွင်ႇယမ် ၸွင်ႇၼမ် ငိုၼ်းလူႇၵေႃႈ ပဵၼ်မၢင်သင်။ ၽေးဢၼ်မၵ်းမိုတ်ႈၽိၼ်ၽိူၵ်ႇ ၽေးဢၼ်ပဵၼ်ႁိူၵ်ႇၸဵပ်းၵႂႃႇၼႆႉ လႄႈ ၶေႃႈယွၼ်းသူးမၼ်းၼႆႉ မီးမွၵ်ႈ 45 ၼႃးထီးဝႃႈ။ မွၵ်ႈၵႃႈႁိုဝ်ဝႃႈ။ ႁဝ်းဝႃႈၵႂႃႇ မိူဝ်ႈလဵဝ် တိုၵ်ႉႁႃမီးမွၵ်ႈ 5 မိၼိတ်ႉ 7 မိၼိတ်ႉ ၸိူဝ်းၼႆႉဝႆႉၼႃႇ။ ပေႃးဝႃႈမၼ်းယွၼ်းဝႆႉဝႃႈ မၼ်းယွၼ်းသူးယဝ်ႉႁေ ၵမ်းၼႆႉ ပေႃးတေဝႃႈၵႂႃႇၼႆ 9 မူင်းပၢႆမႃး ၵူဝ်မၢင်ၸိူဝ်းႁႃမႃး ဢလူဝ်း ႁဝ်းၵႂႃႇထွမ်ႇတြႃး မိူဝ်ႈဝႃး မုၼ်ၸၢင်းၵလၢင်း ႁမ်ႉပၼ်ႁဝ်းၼႆႉ တေထိုင် 9 မူင်းပၢႆၼႆၼေႃႈ။ ၵူဝ်ၵူၼ်းထွမ်ႇတြႃးဢေႇ ၵူဝ်ၵူၼ်းထွမ်ႇတြႃးဢေႇ ႁဝ်းဝႆႉၵႃႈၼႆႉ ထိုင်ဝႃႈမၼ်းယွၼ်းသူးယဝ်ႉ ၵမ်းၼႆႉ မၼ်းႁဵတ်းယဝ်ႉ ယွၼ်းသူးယဝ်ႉ လီလီငၢမ်းငၢမ်း ယၢမ်းၼၼ်ႉၼႆ ၼိပ်ႉပႃႇၼသ်သ ပတ်ႉသယေႃး ႁေႃးတု ဢဝ်မၢင်မိုၼ်ႇမၼ်းသႂ်ႇၶဝ်ႈၵႂႃႇၼႂ်းၵွၵ်းၼၼ်ႉႁေ ၶိုၼ်းလိူၵ်ႈဢဝ်ၵႂႃႇ 9,500 ဝႃႈ။ မၼ်းလူႇၵႃႈႁိုဝ်ၵူၺ်း လူႇ 500 ၵူၺ်းၼႃႇ။ ၼႃႇဝႃႈ သႃႇၵေႇၼၼႆႉ ၽြႃးပဵၼ်ၸဝ်ႈ ယုၵ်ႉယွင်ႈမၢႆၼိုင်ႈၼၼ်ႉ ပေႃးႁဝ်းၶႂ်ႈပဵၼ်ၵူၼ်းဢၼ်ၸွမ်းမၢႆၼိုင်ႈၼႆ တေလႆႈဢဝ်ပႄႉသင်ၵေႃႈ လေႃးၽ ပေႃးဢမ်ႇဢဝ်ပႄႉလေႃးၽၼႆၼႆ လူႇယဝ်ႉ မေႃဢဝ်ၵႂႃႇၶိုၼ်းႁဵတ်းၼႆဝႃႈၼႆၼႃႇ။ ၵွပ်ႈပိူဝ်ႈၼႆလႄႈ ဢၼ်ၽြႃးပဵၼ်ၸဝ်ႈ ယုၵ်ႉယွင်ႈၼၼ်ႉၼႆ ပေႃးႁဝ်းၶႂ်ႈၸွမ်းမၢႆၼိုင်ႈ တေလႆႈဢဝ်ပႄႉသင် ဢဝ်ပႄႉလေႃးၽ။